မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ လႆႈမႃးထူပ်းၵၼ်တင်းၸဝ်ႈႁဝ်း ၶျွင်ႈယူႇထုပ်ႉ ၾဵတ်ႉပုၵ်ႉ ဢၼ်မီးၸိုဝ်ႈဝႃႈ Saga of Dhamma။ ယူႇထုပ်ႉလႄႈ ၾဵတ်ႉပုၵ်ႉ ႁူဝ်ၼႆႉ တေမႃးတၢင်ႇလႄႇလွင်ႈ ပိုၼ်းသႃႇသၼႃႇလႄႈ လွၵ်းလၢႆးပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ ၽွင်းယၢမ်းႁႅင်းၸႂ်တူဝ်ၸဝ်ႈၵဝ်ႇတူၵ်း။ ၼႂ်းၵႃႈသွင်ႁူဝ်ၶေႃႈၼႆႉ ၸဝ်ႈႁဝ်းတေမႃးႁဵတ်းပဵၼ်ဝီႇတီႇဢူဝ်ႇ ႁူဝ်လႂ်ႁူဝ်ၼၼ်ႉသေ တေမႃးတၢင်ႇၼႄ ဢူၺ်းၵေႃႉၶဝ် ၽူႈထွမ်ႇငိၼ်းၶဝ် ၸိူဝ်းဢၼ်ၶႂ်ႈႁူႉလွင်ႈသႃႇသၼႃႇႁဝ်း ဢၼ်ၶႂ်ႈႁူႉလွင်ႈသႃႇသၼႃႇတူဝ်ၸဝ်ႈၵဝ်ႇ ဝႃႈမီးၸိူင်ႉႁိုဝ် ပဵၼ်ၸိူင်ႉႁိုဝ် လၢႆလၢႆၼၼ်ႉၼႆ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ဢၼ်ပဵၼ်ၸိူဝ်း ၶႂ်ႈလဵပ်ႈႁဵၼ်းႁႃတၢင်းႁူႉ ဢမ်ႇၼၼ် ၶႂ်ႈႁူႉလွင်ႈသႃႇသၼႃႇ ၶႂ်ႈႁူႉလွၵ်းလၢႆးပၼ်ႁႅင်းၸႂ် ဢမ်ႇၼၼ် ၸိူဝ်းႁႅင်းၸႂ်တူၵ်းၼၼ်ႉ သင်ၸိူဝ်ႉဝႃႈ ၶႂ်ႈမီးႁႅင်းၸႂ် ၶႂ်ႈမီးပၢႆးႁူႉၼႂ်းလွင်ႈသႃႇသၼႃႇၼႆ ယႃႇပေလိုမ်း သပ်ႉသၶရၢႆႉ လႄႈ ၾေႃးလူဝ်းဝႆႉပၼ် ယူႇထုပ်ႉ လႄႈ ၾဵတ်ႉပုၵ်ႉ ၸဝ်ႈႁဝ်းႁူဝ်ၼႆႉသေၵမ်းၶႃႈ။ ဢွၼ်တၢင်းႁဝ်းၶႃႈ ပႆႇလႆႈမႃးတၢင်ႇလွင်ႈ ဢၼ်ပဵၼ်ဝီႇတီႇဢူဝ်ႇ လွၵ်းလၢႆးပၼ်ႁႅင်းၸႂ် ဢမ်ႇၼၼ် လွင်ႈပိုၼ်းသႃႇသၼႃႇၼႆႉ ၵွပ်ႈပိူဝ်ႈဝႃႈ ဝီႇတီႇဢူဝ်ႇႁူဝ်ၼႆႉတႄႉ တေပဵၼ်ဝီႇတီႇဢူဝ်ႇႁူဝ်ဢွၼ်တၢင်းသုတ်း ဢၼ်ၸဝ်ႈႁဝ်းလႆႈႁဵတ်းဢွၵ်ႇမႃးဝႃႈၼႆလႄႈ တွၼ်ႈတႃႇၼႂ်းဝီႇတီႇဢူဝ်ႇႁူဝ်ၼႆႉတႄႉ ၸဝ်ႈႁဝ်းတေပႆႇၸၢင်ႈမႃးႁဵတ်းဝီႇတီႇဢူဝ်ႇပၼ်သင် ၵူၺ်းၵႃႈ တေမႃးၼႄႉၼမ်း လၢတ်ႈၼႄ သပ်းလႅင်းၼႄပၼ် လွင်ႈဢၼ်ၸဝ်ႈႁဝ်းၶႂ်ႈႁဵတ်းဝီႇတီႇဢူဝ်ႇ လွင်ႈပိုၼ်းႁူႉသႃႇသၼႃႇလႄႈ လွၵ်းလၢႆးပၼ်ႁႅင်းၸႂ်တူဝ်ၸဝ်ႈၵဝ်ႇၼႆႉ ဢွၼ်တၢင်းၵွၼ်ႇ။ ၶေႃႈမၢႆၼိုင်ႈတႄႉၵေႃႈ ဢၼ်ၸဝ်ႈႁဝ်းႁဵတ်း ယူႇထုပ်ႉ ဢမ်ႇၼၼ် ၾဵတ်ႉပုၵ်ႉ ပုၼ်ႈတႃႇတေတၢင်ႇလူင်းလွင်ႈပိုၼ်းသႃႇသၼႃႇႁဝ်းၶႃႈၼႆႉ ယွၼ်ႉပိူဝ်ႈဝႃႈ ၶႂ်ႈႁႂ်ႈဢူၺ်းၵေႃႉၶဝ် ပီႈၼွင်ႉႁဝ်းၶဝ် ၵူႈၸၢဝ်းၶိူဝ်း ဢၼ်ၼပ်ႉယမ်ပုတ်ႉထၽႃႇသႃႇႁဝ်းၶႃႈၼႆႉ ၼင်ႇႁိုဝ်တေမီးတၢင်းႁူႉတၢင်းႁၼ် ၼႂ်းလွင်ႈသႃႇသၼႃႇႁဝ်းၶႃႈ ၼင်ႇႁိုဝ်တေပွင်ႇၸႂ်ၵႂႃႇၼႂ်းလွင်ႈသႃႇသၼႃႇႁဝ်းၶႃႈ ပေႃးၼင်ႇႁိုဝ်တေဢမ်ႇငုမ်းငဝ်း ငမ်းငဝ်းၼၼ်ႉၼႆ ၸဝ်ႈႁဝ်းၸင်ႇလႆႈဝူၼ်ႉဝႃႈ တေမႃးႁဵတ်းပၼ်ဝီႇတီႇဢူဝ်ႇ ဢၼ်ၵဵဝ်ႇလူၺ်ႈလွင်ႈသႃႇသၼႃႇ ဢၼ်ပဵၼ်ပိုၼ်းႁူႉပၢႆးႁၼ်ၼႂ်းသႃႇသၼႃႇႁဝ်းၼႆႉၵႂႃႇ။ ၶေႃႈမၢႆသွင်သမ်ႉ ဢၼ်ၸဝ်ႈႁဝ်းႁဵတ်းဝီႇတီႇဢူဝ်ႇ လွၵ်းလၢႆးပၼ်ႁႅင်းၸႂ်ၼႆႉသမ်ႉ ယွၼ်ႉပိူဝ်ႈဝႃႈၼႆ ၵမ်ႈၼမ်ၸဝ်ႈႁဝ်းလႆႈႁၼ် ၵူၼ်းႁႅင်းၸႂ်တူၵ်း ၵူၼ်းဢမ်ႇမီးသဵၼ်ႈတၢင်းယိူင်းမၢႆ ၵူၼ်းမၢင်ၵေႃႉၼႆႉ ၶဝ်ႁဵၼ်းလီယူႇၵေႃႈ ဢမ်ႇမီးသဵၼ်ႈတၢင်းယိူင်းမၢႆၼႆ ၸိူဝ်းၼႆႉ ၸဝ်ႈႁဝ်းလႆႈထူပ်းမႃးတင်းၼမ်။ ဢူၺ်းၵေႃႉၸဝ်ႈႁဝ်းလၢႆလၢႆၵေႃႉ ဢၼ်ၼႂ်းၸူဝ်ႈၵႃႈၸဝ်ႈႁဝ်းၵႂႃႇႁဵၼ်းလိၵ်ႈမႃးၼႆႉၼႆ ၶဝ်ၵေႃႈပဵၼ်ၵူၼ်းၵေႃႉၼိုင်ႈ ဢၼ်ဢမ်ႇမီးႁႅင်းၸႂ် ဢၼ်ၵႆႉႁႅင်းၸႂ်တူၵ်း လႄႈ ဢမ်ႇမီးယိူင်းမၢႆ ဢမ်ႇႁူႉဝႃႈ ပေႃးၶႃႈႁဵၼ်းလိၵ်ႈယဝ်ႉ ႁဝ်းၶႃႈတေၵႂႃႇတၢင်းလႂ်ၼႆ ၶဝ်ၵႆႉၵႆႉမႃးထၢမ်ၸဝ်ႈႁဝ်း။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉ ၸဝ်ႈႁဝ်းၵေႃႈဝူၼ်ႉလႆႈဝႃႈ တေမႃးႁဵတ်းဝီႇတီႇဢူဝ်ႇ ဢၼ်ၵဵဝ်ႇလူၺ်ႈလွင်ႈပိုၼ်းႁူႉသႃႇသၼႃႇ လႄႈ လွၵ်းလၢႆးပၼ်ႁႅင်းၸႂ်တူဝ်ၸဝ်ႈၵဝ်ႇၼႆႉ ၽၢၵ်ႇတွၼ်ႈထိုင်ပၼ် ဢူၺ်းၵေႃႉၶဝ် ၸိူဝ်းဢၼ်ၵႆႉႁႅင်းၸႂ်တူၵ်း ဢၼ်ဢမ်ႇမီးႁႅင်းၸႂ်ၼၼ်ႉ လႄႈ ယဝ်ႉၵေႃႈ ၸိူဝ်းဢၼ်ၶႂ်ႈမီးတၢင်းႁူႉတၢင်းႁၼ် ၽၢႆႇသႃႇသၼႃႇၼၼ်ႉၼႆသေ ၸဝ်ႈၵေႃႈၸင်ႇလႆႈဝူၼ်ႉဝႃႈ တေမႃးႁဵတ်းပၼ်ဝီႇတီႇဢူဝ်ႇႁူဝ်ၼႆႉ ၼႂ်းၵႃႈဢၼ်ၸဝ်ႈႁဝ်းတေမႃးႁဵတ်းတင်းသဵင်ႈၼႆႉ သင်ၸိူဝ်ႉဝႃႈၸဝ်ႈႁဝ်းမီးဢၼ်လၢတ်ႈၽိတ်း ဢၼ်ဢမ်ႇထုၵ်ႇၼႆၵေႃႈ သင်ၸိူဝ်ႉဝႃႈမီးဢူၺ်းၵေႃႉၶဝ် ၸိူဝ်းဢၼ်ႁူႉလိူဝ်သေၸဝ်ႈႁဝ်း ဢမ်ႇၼၼ် ဢၼ်ၶႅၼ်ႇလိူဝ်သေၸဝ်ႈႁဝ်းၼႆၵေႃႈတေမီး။ သင်ၸိူဝ်ႉဝႃႈၸဝ်ႈႁဝ်းလႆႈလၢတ်ႈၽိတ်းၵႂႃႇ သပ်းလႅင်းၽိတ်းၵႂႃႇတီႈလႂ်ၵေႃႈ ယႃႇပေလိုမ်းၶွမ်ႇမႅၼ်ႉသေ မူၼ်ႉမေးဝႆႉပၼ်တၢင်းတႂ်ႈၼႆႉၶႃႈၼႃႈ။ ၸဝ်ႈႁဝ်းတေႁပ်ႉဢဝ်လွင်ႈမူၼ်ႉမေး ဢၼ်လုၵ်ႉမႃးတီႈၽူႈထွမ်ႇငိၼ်းႁဝ်းၶဝ် ဢူၺ်းၵေႃႉၶဝ်ၵူႈၵေႃႉယူႇၶႃႈ။ ဢမ်ႇၸႂ်ႈဝႃႈၸဝ်ႈႁဝ်းၵေႃႈႁူႉၼႃႇႁၼ်ၼႃႇသေလႄႈႁဵတ်း ဢမ်ႇၸႂ်ႈ။ ယွၼ်ႉပိူဝ်ႈဝႃႈမီးၸႂ်ၸေႇတၼႃႇ ၶႂ်ႈႁႂ်ႈဢၼ်ပဵၼ်ၸဝ်ႈပုတ်ႉထၽႃႇသႃႇ ၼပ်ႉယမ်ပုတ်ႉထၽႃႇသႃႇႁဝ်းၶႃႈတင်းသဵင်ႈ ၶႂ်ႈႁႂ်ႈၸိူဝ်းၼၼ်ႉမီးတၢင်းႁူႉတၢင်းႁၼ် ၵဵဝ်ႇလူၺ်ႈလွင်ႈသႃႇသၼႃႇႁဝ်းၶႃႈၼႆႉ ဝႃႈမီးၸိူင်ႉႁိုဝ်လၢႆလၢႆ ပဵၼ်ၸိူင်ႉႁိုဝ်ဝႆႉလၢႆလၢႆၼႆလႄႈ ၸဝ်ႈႁဝ်းၵေႃႈၸင်ႇလႆႈမႃးႁဵတ်းပၼ် ၶႅၼ်ႇၼႃႇတႄႉၵေႃႈဢမ်ႇၸႂ်ႈ။ ထႅင်ႈၶေႃႈၼိုင်ႈၵေႃႈ ဢၼ်လွၵ်းလၢႆးပၼ်ႁႅင်းၸႂ်ၼႆႉ ၸဝ်ႈၵဝ်ႇသမ်ႉဢမ်ႇႁႅင်းၸႂ်တူၵ်းႁႃႉ၊ ၸဝ်ႈၵဝ်ႇမႃးႁဵတ်းၸိူင်ႉၼင်ႇပၼ်ပိူၼ်ႈ ႁႅင်းၸႂ်ၸဝ်ႈၵဝ်ႇသမ်ႉၶႅင်ၼႃႇယဝ်ႉႁႃႉၼႆၼၼ်ႉတႄႉၵေႃႈ ၸဝ်ႈႁဝ်းၵေႃႈဢမ်ႇလႆႈဝႃႈမီးႁႅင်းၸႂ်ၶႅင်ၵႃႈႁိုဝ်ၼင်ႇၵဝ်ႇၶႃႈ။ ၸဝ်ႈႁဝ်းၵေႃႈ မၢင်ပွၵ်ႈမၢင်လႂ်မႃးၼႆႉ ၵႆႉပဵၼ်လွင်ႈၶီငဝ် တၢင်းပဵၼ်ပၢႆးၸႂ် ၵႆႉႁႅင်းၸႂ်တူၵ်းယူႇမိူၼ်ၵၼ်ၶႃႈ။ ၵူၺ်းၵႃႈ ၸဝ်ႈႁဝ်းသမ်ႉ ၸိူဝ်းၼႆႉၼႆႉ ၸဝ်ႈႁဝ်းသမ်ႉႁဵတ်းႁိုဝ်မူၼ်ႉမေးလႃႇၼႆ ၸဝ်ႈႁဝ်းၵႆႉၵႂႃႇထွမ်ႇဝီႇတီႇဢူဝ်ႇ ဢၼ်ၸဝ်ႈၶူးလူင် တွၵ်ႇတႃႇ ၶမ်းမၢႆ ထမ်ႇမသႃႇမိႁဝ်း လၢတ်ႈၼႄလွၵ်းလၢႆးပၼ်ႁႅင်းၸႂ်ၼၼ်ႉၶႃႈဢေႃႈ။ ၸဝ်ႈႁဝ်းၵေႃႈလႆႈမီးႁႅင်းၸႂ်မႃးၼႆ ယွၼ်ႉဝႃႈၸဝ်ႈႁဝ်းၵႂႃႇလႆႈလွၵ်းလၢႆး ပုၼ်ႈတႃႇတေပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ လႄႈ ပုၼ်ႈတႃႇတေပၼ်ႁႅင်းၸႂ်ပိူၼ်ႈ မႃးတီႈလႂ်လႃႇၼႆ လႆႈမႃးတီႈၸဝ်ႈၶူးထမ်ႇမသႃႇမိသေ တေၶိုၼ်းမႃးပိုၼ်ၽႄႈ သိုပ်ႇၶႆႈၼႄပၼ် ဢမ်ႇၼၼ် တေၶိုၼ်းမႃးၶူၼ်ႉၶႂႃႉသေလႄႈ ၶိုၼ်းမႃးႁဵတ်းဝီႇတီႇဢူဝ်ႇသေ လွၵ်းလၢႆးပၼ်ႁႅင်းၸႂ်ဢၼ်မႂ်ႇမႂ်ႇ တွၼ်ႈတႃႇၵူၼ်းႁဝ်း ၸိူဝ်းဢၼ်ၵႆႉႁႅင်းၸႂ်တူၵ်းၼၼ်ႉၵေႃႈ တေမီးတင်းၼမ်ၶႃႈ။ ယွၼ်ႉၼၼ်လႄႈ ၸဝ်ႈႁဝ်းၵေႃႈၸင်ႇလႆႈဝူၼ်ႉသေလႄႈ တေႁဵတ်းမႃးပၼ်ဝီႇတီႇဢူဝ်ႇသွင်ႁူဝ်ၼႆႉ ယွၼ်ႉပိူဝ်ႈဝႃႈ ၵမ်ႈၼမ်ႁဝ်းၶႃႈ ပေႃးမီးတၢင်းႁူႉတၢင်းႁၼ် ၵဵဝ်ႇလူၺ်ႈလွင်ႈသႃႇသၼႃႇႁဝ်းၼႆ ၵမ်ႈၼမ်ၼမ်တေႁၼ်ပဵၼ်ၸိူင်ႉၼၼ်ၶႃႈ။ ႁဝ်းၶႃႈဢွၼ်ၵၼ်ၵႆႉၶၢင်းလွင်ႈတုၵ်ႉၶ လွင်ႈဢမ်ႇမၼ်ႈၵိုမ်း လွင်ႈလႆႈၽၢတ်ႇယၢၼ် ၵႆႉပဵၼ်ၼမ်ႉတႃတူၵ်းၼႆ ၸိူဝ်းၼႆႉ ယွၼ်ႉသင်လႃႇၼႆ ယွၼ်ႉႁဝ်းၶႃႈ ဢမ်ႇပွင်ႇၸႂ်လွင်ႈၼႂ်းသႃႇသၼႃႇႁဝ်းၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈပွင်ႇၸႂ်လွင်ႈၼႂ်းသႃႇသၼႃႇၼႆႉ ႁဝ်းၶႃႈၼႆႉ လီလီ ပေႃးၼႆ ႁဝ်းၶႃႈတေဢမ်ႇလႆႈမီးၶႃႈ ၸိူဝ်းၼႆႉ ႁဝ်းၶႃႈတေၵၢင်ၵႆမၼ်းလႆႈ။ ၵမ်ႈၼမ် ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးဝႆႉလွင်ႈဝႃႈ ၼႂ်းလေႃးၵၶူင်းၵၢင်ၼႆႉ ဢမ်ႇမီးဢီႈသင်မၼ်ႈၵိုမ်းယိုၼ်းယၢဝ်းလႆႈတေႃႇၸူဝ်ႈ။ ၵိူတ်ႇပဵၼ်မႃးလႆႈၵေႃႈ ႁူႉၵႃႈတေလူႉၶိုၼ်းၵႂႃႇလႆႈယူႇ။ ယွၼ်ႉၼၼ် လွင်ႈၸိူဝ်းၼႆႉ ပဵၼ်လွင်ႈသင်ႇၶႃႇရ ဢၼ်ဢမ်ႇမၼ်ႈၵိုမ်း။ သင်ၸိူဝ်ႉဝႃႈ ႁဝ်းၶႃႈ ႁူႉလွင်ႈၸိူဝ်းၼႆႉ ဢွၼ်တၢင်း ၸဵမ်မိူဝ်ႈႁဝ်းၶႃႈတေၸႃႉၵိူတ်ႇမႃး ပေႃးဝႃႈၼႆ ႁဝ်းၶႃႈတေဢမ်ႇလႆႈတူၵ်းၼမ်ႉတႃ တေဢမ်ႇလႆႈၶီၸႂ် တေဢမ်ႇလႆႈၼႅင်ၸႂ် တေဢမ်ႇလႆႈမွင်ၸႂ်ယွၼ်ႉမၼ်းၼႆ။ ယွၼ်ႉႁဝ်းၶႃႈဢမ်ႇႁူႉလွင်ႈၸိူဝ်းၼႆႉၶႃႈလႄႈၼႆ ႁဝ်းၶႃႈၵေႃႈ ၵႆႉပဵၼ်ႁႅင်းၸႂ်တူၵ်း ၵႆႉပဵၼ်ၼမ်ႉတႃတူၵ်း ၵႆႉလႆႈသဵင်ႈၸႂ်ယွၼ်ႉမၼ်းၼႆ ၸိူဝ်းၼႆႉၵေႃႈ မီးတင်းၼမ်ၶႃႈ။ ၵူႈဝၼ်းဝၼ်း ၼႂ်းၽဝၸၢတ်ႈပၢၼ်ႁဝ်းၶႃႈ ၵူႈဝၼ်းဝၼ်းၼႆႉ ပေႃးဝႃႈဢဝ်တြႃးဢၼ်ၽြႃးပဵၼ်ၸဝ်ႈႁေႃးမႃး ဢၼ်လုၵ်ႉမႃးတီႈၼႂ်းဢၽိထမ်ႇမႃႇၼၼ်ႉတူၺ်း ပေႃးၼႆ မၼ်းတေၶဝ်ႈပႃးၼႂ်းလွင်ႈတၢင်းဢၽိထမ်ႇမႃႇ တင်းၼမ်တင်းလၢႆ။ ၵူၺ်းၵႃႈ ၵူၼ်းႁဝ်းၶႃႈ ၵမ်ႈၼမ်ၼမ် ဢမ်ႇႁူႉႁၼ်လွင်ႈသႃႇသၼႃႇႁဝ်းၶႃႈ ဢမ်ႇပွင်ႇၸႂ်ၼႂ်းလွင်ႈသႃႇသၼႃႇတူဝ်ၵဝ်ႇလႄႈ ႁၼ်ထိုင်ပဵၼ်လွင်ႈတုၵ်ႉၶ လွင်ႈယၢပ်ႇယၢၵ်ႈၶၢၼ်ၸႂ်လူင်ဝႆႉ။ ပုၼ်ႈတႃႇၼႂ်းသႃႇသၼႃႇၼႆႉတႄႉ လွင်ႈတုၵ်ႉၶၼၼ်ႉ ပဵၼ်သေႃးလီ ပုၼ်ႈတႃႇႁဝ်းၶႃႈတေဢွၵ်ႇပူၼ်ႉမူၼ်ႉလွတ်ႈလႆႈလွင်ႈတုၵ်ႉၶၼႆႉ။ ၽြႃးပဵၼ်ၸဝ်ႈႁဝ်းႁေႃးဝႆႉၸိူင်ႉႁိုဝ်လႃႇ၊ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇႁၼ်လွင်ႈတုၵ်ႉၶ ႁဝ်းၶႃႈၵေႃႈတေဢမ်ႇမီးဝၼ်းႁၼ်ထမ်ႇမ ထမ်းတြႃးလႆႈ။ ၶေႃႈၵႂၢမ်းဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈလၢတ်ႈႁေႃးလၢတ်ႈဝႆႉ ႁေႃးဝႆႉၸဵမ်မိူဝ်ႈလၢႆႁဵင်ပီပူၼ်ႉမႃးၼၼ်ႉၶႃႈယဝ်ႉ။ ၵူၺ်းၵႃႈ ႁဝ်းၶႃႈဢမ်ႇပႆႇလဵပ်ႈႁဵၼ်းႁၼ်မၼ်း။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉၵေႃႈ ၸဝ်ႈႁဝ်းမီးတင်းႁူဝ်ၶေႃႈလီလီၶေႃႈၼိုင်ႈ တေမႃးၶွၵ်ႈၼႄ ၽူႈထွမ်ႇငိၼ်းႁဝ်းၶဝ်ၵႂႃႇ။ ၼႂ်းႁူဝ်ၶေႃႈဢၼ်ၼႆႉတႄႉၵေႃႈ တေမီးဝႃႈ လွင်ႈတုၵ်ႉၶၼႆႉ ဢမ်ႇၸႂ်ႈပဵၼ်ပုၼ်ႈတႃႇတေလႅၼ်ႈပၢႆႈ၊ ၵူၺ်းၵႃႈ မၼ်းမီးဝႆႉပုၼ်ႈတႃႇတေလႆႈႁူႉဢိူဝ်ႈၼႆ။ ၼႂ်းၵႃႈႁူဝ်ၶေႃႈဢၼ်ၼႆႉ ၸဝ်ႈႁဝ်းတေမႃးႁဵတ်းၼမ်ႉၵႂၢမ်း ဢမ်ႇၼၼ် တေမႃးလၢတ်ႈၵႂၢင်ႈၵႂႃႇဢိတ်းၼိုင်ႈ။ ယွၼ်ႉသင်လႄႈ ၼႂ်းၼႆႉသမ်ႉဝႃႈၼၼ်လႃႇၼႆ ယွၼ်ႉပိူဝ်ႈဝႃႈ လွင်ႈတုၵ်ႉၶၼႆႉ လွင်ႈယၢပ်ႇယၢၵ်ႈ ဢမ်ႇၼၼ် ပၼ်ႁႃၵူႈၸိူဝ်ႉၸိူဝ်ႉ ဢၼ်ႁဝ်းၶႃႈတေလႆႈထူပ်းၵူႈဝၼ်းဝၼ်းၼႆႉ ပဵၼ်သေႃးလီပုၼ်ႈတႃႇႁဝ်း ဢမ်ႇၼၼ် ပဵၼ်မၢၵ်ႇႁိၼ်လပ်ႉၽႃႉ ဢၼ်တေႁဵတ်းႁႂ်ႈၽႃႉၽၢႆ။ မၼ်းၵေႃႈမိူၼ်ၼင်ႇ ဢၼ်ပဵၼ်ၽႃႉလဵၵ်း ဢၼ်ၵႅမ်ႁၢဝ်ႈၶႅင်ၸိူဝ်းၼၼ်ႉ သင်ၸိူဝ်ႉဝႃႈ ဢဝ်မႃးလပ်ႉမၢၵ်ႇႁိၼ်ၸႃးၸႃး ဢဝ်မႃးထူမၢၵ်ႇႁိၼ်ၸႃးၸႃးၼၼ်ႉ ႁိုင်ႁိုင် ပေႃးၼႆ မၼ်းတေႁဵတ်းႁႂ်ႈၽႃႉမၢၵ်ႇၼၼ်ႉ ပဵၼ်ၽႃႉလီလႄႈ ပဵၼ်ၽႃႉၽၢႆမႃးလႆႈၶိုၼ်း။ လွင်ႈတုၵ်ႉၶႁဝ်းၶႃႈ ဢၼ်ႁၼ်ယူႇၵူႈဝၼ်းဝၼ်း ဢၼ်လႆႈထူပ်းယူႇၵူႈမိူဝ်ႈၵူႈဝၼ်းၸိူဝ်းၼႆႉၵေႃႈ မိူၼ်ၼင်ႇမၢၵ်ႇႁိၼ်ၼၼ်ႉၶႃႈယဝ်ႉ။ ပုၼ်ႈတႃႇတေမႃးလပ်ႉႁႂ်ႈၽႃႉၽၢႆ ပုၼ်ႈတႃႇတေႁဵတ်းႁႂ်ႈႁဝ်းၶႃႈပဵၼ်ၵူၼ်းၵႅၼ်ႇၶႅင် ႁဵတ်းႁႂ်ႈႁဝ်းၶႃႈမီးတူဝ်ထူပ်း ႁဵတ်းႁႂ်ႈႁဝ်းၶႃႈမီးတၢင်းယဵၼ်ႇၵၼ်ႈၼၼ်ႉ လွင်ႈပၼ်ႁႃၸိူဝ်းၼၼ်ႉ လွင်ႈတုၵ်ႉၶၸိူဝ်းၼၼ်ႉ ဢမ်ႇၸႂ်ႈဢၼ်လီၵူဝ် မၼ်းပဵၼ်ဢၼ်ပဵၼ် ယွၼ်ႉသင်လႃႇ ႁဝ်းၶႃႈဢမ်ႇလႆႈထူပ်းမၼ်းမႃး။ ပေႃးဝႃႈႁဝ်းၵိုင်ႉၵၢင်ႉၵႂႃႇထူပ်းမၼ်းပွၵ်ႈၼိုင်ႈ ပေႃးၼႆ ဝၼ်းမိူဝ်ႈၼၼ်ႉ မၼ်းတေႁဵတ်းႁႂ်ႈႁဝ်းလူမ်ႉႁႅင်း။ ၵူၺ်းၵႃႈ သင်ၸိူဝ်ႉဝႃႈ ႁဝ်းလႆႈတေႃႇသူႈလွင်ႈတုၵ်ႉၶမႃး ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉ ႁဝ်းၶႃႈတေပဵၼ်ၵူၼ်းၵႅၼ်ႇၶႅင်ၵေႃႉၼိုင်ႈ။ တၢင်တူဝ်ၸဝ်ႈႁဝ်းၵေႃႈ မိူဝ်ႈၵေႃႉလဵၵ်ႉလဵၵ်ႉ မႄႈတၢႆၵႂႃႇ လႆႈတုၵ်ႉၶမႃး ၸဵမ်မိူဝ်ႈၵေႃႉလဵၵ်ႉ ထိုင်တီႈဢမ်ႇမီးပေႃႈမီးမႄႈ ႁၼ်ႉတေႃႇထိုင်ဝၼ်းမိူဝ်ႈၼႆႉ ၸဝ်ႈႁဝ်းလႆႈတေႃႇသူႈလွင်ႈတုၵ်ႉၶ လႆႈယူႇၸွမ်းပူႇယႃႈတႃၼၢႆး လႆႈၶတ်းၸႂ်ႁဵတ်းၵၢၼ် ၸွႆႈပူႇယႃႈတႃၼၢႆး လႆႈတုၵ်ႉၶ ၵႂႃႇႁူင်းႁဵၼ်းၵေႃႈ မၢင်ပွၵ်ႈၺႃးပိူၼ်ႈပေႉၵိၼ်။ လွင်ႈၸိူဝ်းၼႆႉ ၸဝ်ႈႁဝ်းဢမ်ႇတူၺ်းဝႃႈပဵၼ်လွင်ႈတုၵ်ႉၶ ဢမ်ႇတူၺ်းဝႃႈပဵၼ်လွင်ႈယၢပ်ႇ။ ပုၼ်ႈတႃႇၸဝ်ႈႁဝ်းယဝ်ႉတႄႉ ပိူၼ်ႈၼိုင်ႈပေႉၵိၼ်ၵႃႈႁိုဝ် ပိူၼ်ႈၼိုင်ႈၶႅၼ်းလႆႈထူပ်းလွင်ႈတုၵ်ႉၶၵႃႈႁိုဝ် ၼိုင်ႈၶႅၼ်းပဵၼ်ႁႅင်းၸႂ် ဢမ်ႇၼၼ် ၼိုင်ႈၶႅၼ်းတေပဵၼ်လွင်ႈၵႅၼ်ႇၶႅင် ပုၼ်ႈတႃႇၸဝ်ႈႁဝ်းမႃးၵႃႈၼၼ်ႉ။ ၶႃႈၸဝ်ႈႁဝ်းၵေႃႈ ယုမ်ႇယမ်ဝႃႈ ဢူၺ်းၵေႃႉၶဝ် တေဝူၼ်ႉမိူၼ်ၼင်ႇဢၼ်ၸဝ်ႈႁဝ်းဝူၼ်ႉၼႆႉ ႁၼ်ထိုင်လွင်ႈတုၵ်ႉၶၼၼ်ႉ ပဵၼ်ၽႃႉမိတ်ႈဢၼ်ၽၢႆ ပဵၼ်ပႆႇၺႃႇဢၼ်ၶိုၵ်ႉၶႅမ်ႉ ပဵၼ်သဵၼ်ႈတၢင်းဢၼ်ပုၼ်ႈတႃႇ ပဵၼ်သဵၼ်ႈတၢင်းဢၼ်တေဢွၼ်ႁဝ်းၶႃႈပူၼ်ႉလွတ်ႈလႆႈ လွင်ႈတုၵ်ႉၶ လွင်ႈယၢပ်ႇယၢၵ်ႈၸိူဝ်းၼၼ်ႉ။ သင်ၸိူဝ်ႉဝႃႈ ႁဝ်းၶႃႈပွင်ႇၸႂ်လွင်ႈၼႂ်းလေႃးၵႁဝ်းၶႃႈၼႆႉ ႁဝ်းၶႃႈၵေႃႈတေမီးႁႅင်းၸႂ် ႁဝ်းၶႃႈၵေႃႈတေဢမ်ႇလႆႈၼႅင်ၸႂ် တေဢမ်ႇလႆႈၶီၸႂ်မွင်ၸႂ်ယွၼ်ႉမၼ်းၼႆ။ ႁဝ်းၶႃႈဢဝ်ပိူင်တႅၵ်ႈမၼ်းဢၼ်ၼိုင်ႈ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈမီးၸူႉႁၵ်ႉၵေႃႉၼိုင်ႈ ၸူႉႁၵ်ႉႁဝ်းၶႃႈၼၼ်ႉ ပၢႆႈၽၢတ်ႇယၢၼ်ႁဝ်းၵႂႃႇ ဝၼ်းမိူဝ်ႈၼၼ်ႉ ႁဝ်းၶႃႈတေထူပ်းလွင်ႈတၢင်းၼႅင်ၸႂ်။ ၵူၺ်းၵႃႈ တွၼ်ႈတႃႇၵူၼ်းဢၼ်ႁူႉႁၼ်ပွင်ႇၸႂ်လွင်ႈထမ်ႇမတြႃး ၼႂ်းဢၼ်ၽြႃးပဵၼ်ၸဝ်ႈႁေႃးဝႆႉၼၼ်ႉတႄႉ ၵူၼ်းၵေႃႉၼၼ်ႉ ပႄႉသမ်ႉဝႃႈ ၽၢတ်ႇၵႂႃႇပဵၼ် 10 ၵေႃႉ 100 ၵေႃႉ 20 ၵေႃႉၵေႃႈ မၼ်းတေဢမ်ႇၼႅင်ၸႂ်။ ယွၼ်ႉမၼ်းတေတူၺ်းႁၼ်ပဵၼ်လွင်ႈဢၼိၵ်ႉၸ လွင်ႈဢမ်ႇမၼ်ႈဢမ်ႇၵိုမ်း။ ၵူၺ်းၵႃႈ ပုၼ်ႈတႃႇၵူၼ်းၵေႃႉဢၼ်ဢမ်ႇႁူႉႁၼ်ၼၼ်ႉတႄႉ တေဢဝ်ပဵၼ်တၢင်းၼႅင်ၸႂ်။ ၵမ်ႈၼမ် ၸဝ်ႈႁဝ်းလႆႈႁၼ်ၼႂ်းပပ်ႉတၢင်းႁၵ်ႉ မၢင်ၸိူဝ်းၼႆႉ ၸဝ်ႈႁဝ်းလႆႈလူမႅၼ်ႈ ၶဝ်လၢတ်ႈၼႄလွၵ်းလၢႆးဢီႈသင်။ ၵမ်ႈၼမ် ၵူၼ်းႁဝ်းၵေႃႈ ထၢမ်ႁႃလွၵ်းလၢႆး ပုၼ်ႈတႃႇတေလိုမ်းၸူႉႁၵ်ႉၵဝ်ႇ ပုၼ်ႈတႃႇတေပွႆႇၽႃႈပႅတ်ႈၸူႉႁၵ်ႉၵဝ်ႇ ဢၼ်ႁဵတ်းလႆႈၼိူဝ်ႁဝ်းၼၼ်ႉ ႁဝ်းတေလႆႈထိုဝ်။ ၵူၺ်းၵႃႈ ၵူၼ်းၵေႃႉၼၼ်ႉ သင်ၸိူဝ်ႉမၼ်းၵႂႃႇလဵပ်ႈႁဵၼ်းၼႂ်းထမ်ႇမတြႃး ဢၼ်ၽြႃးပဵၼ်ၸဝ်ႈႁဝ်းႁေႃးဝႆႉၼၼ်ႉ ပေႃးၼႆ လွင်ႈတၢင်းပုၼ်ႈတႃႇတေပွႆႇၽႃႈပႅတ်ႈ ထၢၼ်ႇၾႆးဢွၼ်ႇၼိုင်ႈဢၼ်ၼၼ်ႉတႄႉ တေဢမ်ႇမီးလွင်ႈယၢပ်ႇသင် ယွၼ်ႉပိူဝ်ႈဝႃႈ ဢမ်ႇပႆႇႁူႉႁၼ် ၼႂ်းလွင်ႈထမ်ႇမၼၼ်ႉလႄႈ ပုၼ်ႈတႃႇတေပွႆႇပႅတ်ႈထၢၼ်ႇၾႆး ဢၼ်လိူတ်ႇလိူတ်ႇမႆႈမႆႈ ဢၼ်မီးယူႇၼႂ်းဢူင်ႈမိုဝ်း ဢမ်ႇၼၼ် ဢၼ်မီးယူႇတီႈၼႂ်းထူင်သိူဝ်ႈၸဝ်ႈၵဝ်ႇၼၼ်ႉၼႆ တိုၵ်ႉပဵၼ်ဢၼ်ယၢပ်ႇယဵၼ်းဝႆႉယူႇယဝ်ႉ။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈတေပဵၼ်ၵူၼ်းဢၼ်ႁူႉလႆႈထမ်ႇမၼၼ်ႉ ၼင်ႇႁိုဝ်တေပဵၼ်ၵူၼ်းဢၼ်ဢမ်ႇပေႃးလႆႈတုၵ်ႉၶ ဢမ်ႇပေႃးလႆႈၶီၸႂ်ၼႅင်ၸႂ် ၼႂ်းၽဝၸၢတ်ႈပၢၼ်ၸဝ်ႈၵဝ်ႇၵူႈဝၼ်းဝၼ်း ၼင်ႇႁိုဝ်တေယူႇၵႂႃႇလႆႈၵျေႃႇၵျေႃႇသိူဝ်းသိူဝ်းၼႆ ၼႂ်းၽဝႁဝ်းၶႃႈ ၸၢတ်ႈပၢၼ်ၼႆႉ ၸၢတ်ႈပၢၼ်ၼိုင်ႈၼၼ်ႉ ႁဝ်းၶႃႈလူဝ်ႇလႆႈႁူႉလွင်ႈ ၼႂ်းထမ်ႇမ ဢၼ်ၸဝ်ႈႁဝ်းဝႃႈၼႆႉ။ ၵမ်းၼႆႉတႄႉ ၶေႃႈမၢႆသွင် ႁဵတ်းသင်လႄႈမႃးလၢတ်ႈၼႄလွင်ႈႁႅင်းၸႂ်လႃႇ။ ယွၼ်ႉပိူဝ်ႈဝႃႈ ႁႅင်းၸႂ်ၼႆႉ ပဵၼ်မၢႆၼိုင်ႈ။ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇမီးႁႅင်းၸႂ်ၼႆ ပႃးသင်ဝႃႈ ႁဝ်းတေၵိၼ်ၶဝ်ႈလႆႈပဵၼ် 10 ယွင်ႈၵေႃႈ မၼ်းတေဢမ်ႇႁဵတ်းၵၢၼ်လႆႈ။ ယွၼ်ႉပိူဝ်ႈဝႃႈ ႁႅင်းထၢတ်ႈၸႂ်ၵူၼ်းႁဝ်းၶႃႈၼႆႉ မၼ်းတူၵ်း။ ၵူၼ်းႁဝ်းၶႃႈၼႆႉ ပႃးသင်ဝႃႈ ဢမ်ႇလႆႈၵိၼ်ၶဝ်ႈမႃး 7 ဝၼ်းယဝ်ႉၼႆသေတႃႉၵေႃႈ ၵူၺ်းၵႃႈ သင်ၸိူဝ်ႉဝႃႈ ႁဝ်းတိုၵ်ႉမီးႁႅင်းၸႂ် ပေႃးၼႆ ႁႅင်းၸႂ်ႁဝ်းဢမ်ႇယွမ်းၵၢၼ်ႉ ဢမ်ႇမီးဝၼ်းယွမ်းၵၢၼ်ႉသုမ်းလႆႈ ဢမ်ႇဢူၼ်ႈဢွၼ်ႇ ပေႃးၼႆ ဢိုပ်းၶဝ်ႈၵေႃႈဢမ်ႇတၢႆ။ မၼ်းတေမေႃႁႃၵိၼ်တၢင်ႇမဵဝ်း မေႃႁႃသွၵ်ႈႁႃတၢင်ႇပိူင် ႁဵတ်းတႅၼ်းတၢင်ႇၶဝ်ႈ။ ယွၼ်ႉၼၼ်ၼႆႉ ဢၼ်ပဵၼ်ပုၼ်ႈတႃႇႁႅင်းၸႂ် ပုၼ်ႈတႃႇႁဝ်းၶႃႈတေမီးၼႆႉ မၼ်းပဵၼ်ထၢတ်ႈၸႂ် ဢၼ်ပဵၼ်ထၢတ်ႈၸႂ် ဢၼ်မႃးတီႈၼႂ်းၸႂ်ႁဝ်းၶႃႈၼႆႉ ဢၼ်တေဢွၵ်ႇမႃးတီႈၼႂ်းၸႂ်ႁဝ်းၶႃႈၼႆႉ ၵႅၼ်ႇၶႅင်လိူဝ်သေၵူႈလွင်ႈ။ ပႃးသင်ဝႃႈ ပိူၼ်ႈယိပ်းၵွင်ႈၵၢင်ႇပဵၼ်ႁဵင်ယဝ်ႉသေ မႃးယိူင်းႁဝ်းဝႆႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈမီးထၢတ်ႈၸႂ်ႁႅင်းၸႂ် ဢၼ်မၼ်ႈၶႅင် ဢၼ်မၼ်ႈၵႅၼ်ႇ မၼ်ႈၵိုမ်း ပေႃးၼႆ ႁဝ်းၶႃႈတေဢမ်ႇမီးဝၼ်းၵူဝ် ယဝ်ႉၵေႃႈ ႁဝ်းၶႃႈတေဢမ်ႇတူၵ်းၸႂ် ယဝ်ႉၵေႃႈ ႁဝ်းၶႃႈတေဢမ်ႇယွမ်းၵၢၼ်ႉၵႂႃႇငၢႆႈငၢႆႈ။ ၵမ်ႈၼမ်ၵူၼ်းႁဝ်းၼႆႉ ပေႃးဝႃႈထူပ်းၺႃးလွင်ႈတၢင်းယၢပ်ႇယၢပ်ႇ လွင်ႈတၢင်းဢၼ်ယၢပ်ႇ ဢၼ်ႁဝ်းၶႃႈဢမ်ႇယၢမ်ႈထူပ်းမႃးၼၼ်ႉၼႆၵေႃႈ တေယွမ်းသုမ်းၵၢၼ်ႉၵႂႃႇငၢႆႈငၢႆႈ။ ယွၼ်ႉႁၼ်ထိုင်မၼ်းယၢပ်ႇ ယွၼ်ႉႁဝ်းၶႃႈဢမ်ႇမေႃပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ။ ၸိူဝ်းၼၼ်ႉၼႆ ဢၼ်ႁဝ်းၶႃႈယွမ်းၵၢၼ်ႉၵႂႃႇငၢႆႈငၢႆႈၼၼ်ႉၼႆ ပဵၼ်ယွၼ်ႉသင်လႃႇ မၼ်းယၢပ်ႇ။ ၵမ်းမၼ်းယၢပ်ႇယဝ်ႉ သမ်ႉႁဵတ်းႁႂ်ႈႁႅင်းၸႂ်သမ်ႉတူၵ်း။ ၽွင်းယၢမ်းမိူဝ်ႈႁဝ်းၺႃးတၢင်းယၢပ်ႇၼၼ်ႉ ႁဝ်းထုၵ်ႇလီလႆႈဝူၼ်ႉဝႃႈ ၼႆႉယဝ်ႉပဵၼ်တိုဝ်ႉတၢင်းလီၵဝ် ပုၼ်ႈတႃႇၵဝ်တေဢွင်ႇမၢၼ်ၼႂ်းဝၼ်းမိူဝ်းၼႃႈ။ သင်ၸိူဝ်ႉဝႃႈ ၵဝ်ၶၢမ်ႈပူၼ်ႉလႆႈလွင်ႈယၢပ်ႇဢၼ်ၼႆႉဢၼ်ၼိုင်ႈ မၼ်းတေႁဵတ်းႁႂ်ႈၵဝ်ၶႃႈဢွင်ႇမၢၼ်ၵႂႃႇတေႃႇၸူဝ်ႈ။ သင်ၸိူဝ်ႉဝႃႈ ႁဝ်းမေႃဝူၼ်ႉၸိူင်ႉၼႆ ႁဝ်းၶႃႈတေဢမ်ႇႁႅင်းၸႂ်တူၵ်း။ မၼ်းၵေႃႈမိူၼ်ၼင်ႇၶေႃႈၵႂၢမ်းဢၼ်ၼိုင်ႈဝႃႈ မိူဝ်ႈၾူၼ်ႁႃႇယႂ်ႇၼၼ်ႉ တေႁၼ်ပဵၼ်ၼမ်ႉ ၸွမ်းတႃႈသၢႆတၢင်း လႆၵုမ်ႇဢူၼ်ႈၼွင်းဝႆႉ လီၵူဝ်လီၽၢၼ်ဝႆႉ၊ ၼမ်ႉၼႂ်းတိုင်းၼႂ်းႁွင်ႈၵႄးၵေႃႈ လီၵူဝ်လီၽၢၼ်ဝႆႉ၊ ၸွမ်းပႃႇၸွမ်းႁူၺ်ႈၸွမ်းလွႆၵေႃႈ ပိူဝ်ႉပိူဝ်ႉဢုင်ဢုင် ယမ်းယွတ်ႇယွတ်ႇယွတ်ႇ ပဵၼ်လွင်ႈဢမ်ႇႁၢင်ႈလီ။ ၵူၺ်းၵႃႈ ဝၢႆးသေ သၢႆၾူၼ်ၼၼ်ႉ ႁိူတ်ႇၵႂႃႇ ႁၢႆၵႂႃႇယဝ်ႉ ပေႃးၼႆ ၽၢႆႇလင်ၼၼ်ႉမႃးၼႆ တေႁၼ်လွင်ႈၸိုၼ်ႈပၢင်ႇ လွင်ႈမူတ်းသႂ် တီႈၼိူဝ်သဵၼ်ႈတၢင်းသၢႆတၢင်း ဢမ်ႇၼၼ်ၵေႃႈ ၼႂ်းၼမ်ႉ ဢမ်ႇၼၼ်ၵေႃႈ ၸွမ်းသဵၼ်ႈတၢင်းသၢႆတၢင်း ႁိမ်းႁွမ်းႁဝ်း ၼိူဝ်ဝႂ်မႆႉ မၼ်းတေမႃးလၢင်ႉပၼ်ၾူၼ်မုၵ်ႉ ဢၼ်မီးယူႇ ၸိူဝ်းႁိမ်းႁွမ်းႁဝ်းၶႃႈၼၼ်ႉ။ ႁဝ်းၶႃႈလူဝ်ႇမေႃတူၺ်းႁၼ်လွင်ႈတုၵ်ႉၶ ပဵၼ်လွင်ႈၶိုၼ်ႈယႂ်ႇ၊ ယႃႇပေတူၺ်းႁၼ်လွင်ႈတုၵ်ႉၶၼႆႉ ပဵၼ်လွင်ႈတူၵ်းသုမ်း။ မိူဝ်ႈၼၢင်းၶမ်းၵူႇ ႁဵၼ်းလိၵ်ႈတီႈၸဝ်ႈၵၢင်းသိူဝ် ဢၼ်ပဵၼ်ပေႃႈမၼ်းၸဝ်ႈၼၼ်ႉၼႆ မိူဝ်ႈၼၼ်ႉၼႆႉ ပဵၼ်ဢပုမ်ႇတွၼ်ႈသွၼ် ပုၼ်ႈတႃႇ ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈ တေလႆႈဢဝ်ပဵၼ်တွၼ်ႈသွၼ်တႄႉတႄႉဝႃႈဝႃႈၼႆ။ ၼၢင်းၶမ်းၵူႇၼႆႉ မီးဝၼ်းၼိုင်ႈ မၼ်းလႆႈႁဵၼ်းလိၵ်ႈ ၵူၺ်းၵႃႈ လိူၵ်ႈလႄႇ မၼ်းၵေႃႈလႆႈဢွၵ်ႇၸႂ်ၶၢၼ်ႉမႃးၼႆ ၵမ်းၼၼ်ႉ မၼ်းမိူဝ်းလၢတ်ႈပေႃႈၶဝ်ၼႆ ၵမ်းၼၼ်ႉ ပေႃႈၶဝ်ၸင်ႇပၼ်ႁႅင်းၸႂ်မၼ်း လၢႆးပၼ်ႁႅင်းၸႂ် ၸဝ်ႈၵၢင်းသိူဝ် သွၼ်လုၵ်ႈယိင်းမၼ်းၼႆႉၼႆ ဝႃႈႁိုဝ်လႃႇၼႆ မၼ်းလၢတ်ႈဝႃႈ လုၵ်ႈယိင်း ၵူၼ်းႁဝ်းၼႆႉ မီးယူႇသၢမ်မဵဝ်း၊ ၵူၼ်းမဵဝ်းမၢႆၼိုင်ႈၼႆႉ ပဵၼ်ၵူၼ်းဢလူဝ်း ဢူၼ်ႈယဝ်ႉၼႆ ပေႃးဝႃႈမၼ်းမႃးၺႃးၼမ်ႉမႆႈထႅင်ႈ ပေႃးၼႆ မၼ်းယိင်ႈၶႅၼ်းတေဢူၼ်ႈမႃးၼႆ။ ၵမ်းၼႆႉသမ်ႉ ၵူၼ်းမၢႆသွင် ပဵၼ်ၵူၼ်းၶႆႇၵႆႇ၊ ၶႆႇၵႆႇၼႆႉၼႆ မိူဝ်ႈတႄႇမၼ်းဢူၼ်ႈသေတႃႉ မၼ်းဢမ်ႇၵႅၼ်ႇၶႅင်၊ ၵူၺ်းၵႃႈ ပေႃးဝႃႈမၼ်းၺႃးၼမ်ႉမႆႈမႃး ပေႃးၼႆ မၼ်းတေၶႅင်မႃး မၼ်းတေၵၢမ်ႈမႃး။ ၵမ်းၼႆႉ ၵူၼ်းမၢႆသၢမ် ပဵၼ်ၵူၼ်းမၢၵ်ႇၵႃႇၾီႇ၊ မၢၵ်ႇၵႃႇၾီႇၼႆႉ မိူဝ်ႈပႆႇၺႃးၼမ်ႉမႆႈၼၼ်ႉ မၼ်းတေၵႅၼ်ႇဝႆႉ၊ ပေႃးဝႃႈၺႃးၼမ်ႉမႆႈထႅင်ႈၼႆ မၼ်းတေၶိုၼ်းၵႅၼ်ႇလိူဝ်ထႅင်ႈ။ ဢၼ်ၼႆႉၼႆႉ ပေႃႈၸဝ်ႈၵၢင်းသိူဝ်ၼႆႉ ပၼ်ႁႅင်းၸႂ်ၼၢင်းၶမ်းၵူႇၵႂႃႇၸိူင်ႉၼၼ်။ ၶေႃႈမၢႆၼိုင်ႈ ဢၼ်ဝႃႈၵူၼ်းဢလူဝ်းဝႃႈၼႆႉ မၼ်းၶႂ်ႈမၢႆထိုင်ၸိူင်ႉႁိုဝ်လႃႇၼႆ ပေႃႈၶဝ်ၶိုၼ်းသပ်းလႅင်းၼႄဝႃႈၼႆ ၵူၼ်းဢလူဝ်းဢၼ်ဝႃႈၼႆႉၼႆႉ မိူဝ်ႈပႆႇထူပ်းၺႃး လွင်ႈတုၵ်ႉၶ လွင်ႈယၢပ်ႇၼၼ်ႉၼႆႉ မၼ်းဢူၼ်ႈဝႆႉယဝ်ႉ။ ၽိူဝ်ႇထိုင်ထူပ်းၺႃးလွင်ႈတုၵ်ႉၶ ၽိူဝ်ႇထိုင်ထူပ်းၺႃးလွင်ႈတုၵ်ႉၶ လွင်ႈယၢပ်ႇမႃးၼၼ်ႉ ပေႃးၼႆ မၼ်းၼိုင်ႈၶႅၼ်းတေဢူၼ်ႈထႅင်ႈ မိူၼ်ၼင်ႇမၢၵ်ႇဢႃႇလူးၼၼ်ႉ ၵႂၢမ်းတႆးတေႁွင်ႉဝႃႈ မၢၵ်ႇဢႃႇလူး။ ယဝ်ႉၵေႃႈ ထႅင်ႈမၢႆသွင်ၼႆႉ ၵူၼ်းၶႆႇၵႆႇ ၵူၼ်းၶႆႇၵႆႇၼႆႉ မိူၼ်ႁိုဝ်ၼႆ မိူဝ်ႈပႆႇထူပ်းၺႃးပၼ်ႁႃၼၼ်ႉ မၼ်းတေဢူၼ်ႈဢွၼ်ႇဝႆႉ။ ၵူၺ်းၵႃႈ ဝၢႆးသေလႄႈ မၼ်းထူပ်းၺႃးပၼ်ႁႃ ထူပ်းၺႃးလွင်ႈတုၵ်ႉၶသေ ၶၢမ်ႈပူၼ်ႉၵႂႃႇလႆႈၼၼ်ႉၼႆႉ မၼ်းတေပဵၼ်ၵူၼ်းၵႅၼ်ႇၶႅင်ၵႂႃႇ။ ၼႆႉပဵၼ်ၵူၼ်းမၢႆသွင်။ ၵမ်းၼႆႉ ၵူၼ်းမၢႆသၢမ် ပဵၼ်ၵူၼ်းမၢၵ်ႇၵႃႇၾီႇ။ ၵူၼ်းမၢၵ်ႇၵႃႇၾီႇ ဢၼ်ဝႃႈၼႆႉ မိူဝ်ႈပႆႇၺႃးၼမ်ႉမႆႈၼၼ်ႉ မၼ်းၵေႃႈၵႅၼ်ႇၶႅင်ဢႃႉ။ ၽိူဝ်ႇမၼ်းၺႃးၼမ်ႉမႆႈထႅင်ႈ မၼ်းၵေႃႈတေၵႅၼ်ႇၶႅင်ၶိုၼ်ႈထႅင်ႈ။ ယွၼ်ႉၼၼ် ၵူၼ်းႁဝ်းၼႆႉ လူဝ်ႇႁႂ်ႈမိူၼ်ၼင်ႇ ၵူၼ်းၶႆႇၵႆႇ ဢမ်ႇၼၼ် ၵူၼ်းမၢၵ်ႇၵႃႇၾီႇ ယႃႇပေပဵၼ်ၵူၼ်းဢႃႇလူးၼႆ ပေႃႈၶဝ်ၼႆႉ ပၼ်ႁႅင်းၸႂ်ၼၢင်းၶမ်းၵူႇၵႂႃႇၸိူင်ႉၼႆ။ ၼၢင်းၶမ်းၵူႇၵေႃႈ ၸင်ႇလႆႈမီးႁႅင်းၸႂ်မႃးသေၵေႃႈ ၶိုၼ်းသိုပ်ႇၶတ်းၸႂ်ႁဵၼ်းလိၵ်ႈမၼ်းၵႂႃႇထႅင်ႈၼႆ။ လွင်ႈၸိူဝ်းၼႆႉ ၼႆႉပဵၼ်လွၵ်းလၢႆးပၼ်ႁႅင်းၸႂ်ၼႆ ဢၼ်ၸဝ်ႈၵၢင်းသိူဝ်ပၼ်ႁႅင်းၸႂ်လုၵ်ႈယိင်းမၼ်းၵႂႃႇ။ တွၼ်ႈတူဝ်ႁဝ်းၵေႃႈၼႆ ႁဝ်းၶႃႈ ၽွင်းယၢမ်းႁဝ်းၸႂ်တူၵ်းၼႆ ႁဝ်းဢမ်ႇမီးၵူၼ်းမႃးပၼ်ႁႅင်းၸႂ်ၼႆသေတႃႉၵေႃႈ ႁဝ်းလူဝ်ႇမေႃပၼ်ႁႅင်းၸႂ်တူဝ်ၸဝ်ႈၵဝ်ႇၼႆ။ မိူၼ်ၼင်ႇဢလွင်းၽြႃးပဵၼ်ၸဝ်ႈ ၸဝ်ႈႁဝ်းတေဢမ်ႇပေႃးတွင်းၸိုဝ်ႈမၼ်းလီ ဢၼ်မၼ်းၸဝ်ႈပဵၼ် လႆႈၽၢတ်ႇယၢၼ်ဢွၵ်ႇမိူင်းမႃးႁေ ယဝ်ႉၵေႃႈလႆႈမႃးယူႇၸွမ်းမႄႈမၼ်း ယဝ်ႉၵေႃႈမၼ်းယွၼ်းၵႂႃႇၸွမ်းၵူၼ်းၵႃႉၶၢႆၶဝ် ၼႆၵေႃႈ ႁိူဝ်းၵူၼ်းၵႃႉၶဝ်ၼႆႉ သမ်ႉၵႂႃႇတႅၵ်ႇပႅတ်ႈ ၵႂႃႇၺႃးလူမ်းလႅင်ႉလူင် ၼႂ်းၵႄႈၵၢင်ပၢင်ႇလၢႆႇ။ ၽြႃးပဵၼ်ၸဝ်ႈႁဝ်း ဢလွင်းၽြႃးပဵၼ်ၸဝ်ႈႁဝ်းၼႆႉ ၸင်ႇလႆႈၶတ်းၸႂ်တူဝ်မၼ်းၸဝ်ႈလွတ်ႈၼႆ မၼ်းႁဵတ်းႁိုဝ်ၼႆ မၼ်းလႆႈလုၺ်းၼမ်ႉပၢင်ႇလၢႆႇၼႆႉ ၶၢဝ်းတၢင်း 7 ဝၼ်းၶႃႈ။ မၼ်းသမ်ႉႁဵတ်းႁိုဝ်လုၺ်းလႆႈပဵၼ်တႃႇၼၼ်ႉၼႃႇၼႆ သင်ၵေႃႈဢမ်ႇလႆႈၵိၼ်။ ၼမ်ႉပၢင်ႇလၢႆႇၵေႃႈ ယႃႇဝႃႈတေလီၵိၼ်ၶႃႈ ဢမ်ႇလီၵိၼ်ၶႃႈ မၼ်းၸဵမ်းၵႂႃႇလိူမ်ႈဝႆႉ။ မၼ်းၶတ်းၸႂ်ပၼ်ႁႅင်း မၼ်းၶတ်းၸႂ်ပၼ်ႁႅင်းတူဝ်ၸဝ်ႈၵဝ်ႇ ဢမ်ႇပၼ်ႁႅင်းၸႂ်တူဝ်ၸဝ်ႈၵဝ်ႇတူၵ်း။ မၼ်းၶတ်းၸႂ်လုၺ်း မၼ်းဝူၼ်ႉဝႃႈႁိုဝ် ၽၢႆႇတၢင်းလင်ၵဝ်ၶႃႈၼႆႉ မီးမႄႈၸဝ်ႈၵျေးၸူးၵဝ်ဝႆႉ သင်ၸိူဝ်ႉဝႃႈၵဝ်ဢမ်ႇပူၼ်ႉဢွၵ်ႇလွတ်ႈလႆႈတီႈၼႆႈသေ မိူဝ်းႁွတ်ႈထိုင်မိူင်း တီႈယိူင်းဢၢၼ်း ဢၼ်ၵဝ်ၶႂ်ႈၵႂႃႇဝၼ်း မႄႈၵဝ်တၢင်းလင်ၼၼ်ႉ တေတုၵ်ႉၶယဝ်ႉၼႆ။ ၵမ်းမၼ်းထႅင်ႈ တၢင်းၼႃႈမၼ်း သမ်ႉမီးသင်လႃႇ မၼ်းတေမိူဝ်းမိူင်းပေႃႈမၼ်း မိူင်းပေႃႈမၼ်းၼႆႉ သမ်ႉၺႃးပိူၼ်ႈဢဝ်ဝႆႉၼႆ သင်ၸိူဝ်ႉဝႃႈ မၼ်းဢမ်ႇမိူဝ်းႁွတ်ႈလႆႈတီႈၼၼ်ႈ ပေႃးဝႃႈၼႆၼႆ မိူင်းပေႃႈမၼ်းၵေႃႈၼႆႉ တေၺႃးပိူၼ်ႈဢဝ်ၵႂႃႇၼႆ မၼ်းၵေႃႈၸင်ႇလႆႈမီးႁႅင်းၸႂ် မၼ်းၵေႃႈၸင်ႇၶတ်းၸႂ်ၵေႃႈ ပၼ်ႁႅင်းၸႂ်တူဝ်ၸဝ်ႈၵဝ်ႇၵႂႃႇၼၼ်ႉ။ လၢတ်ႈၼႄလွင်ႈသင် ႁဝ်းၶႂ်ႈလၢတ်ႈၼႄလွင်ႈ လွၵ်းလၢႆးပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ ႁဝ်းလူဝ်ႇမေႃဝူၼ်ႉ မိူၼ်ၼင်ႇဢလွင်းၽြႃးပဵၼ်ၸဝ်ႈ ဢၼ်ပဵၼ် ၼႂ်းၸႃႇတၵႁူဝ်ၼႆႉၼႆႉ ပေႃးဝႃႈၶႂ်ႈတူၺ်းၼႆ လွင်ႈပိုၼ်းမၼ်းတႄႉတႄႉၼႆႉ ၸဝ်ႈၶူးလူင်ႁဝ်းၶႃႈၼႆႉ မၼ်းၸဝ်ႈလၢတ်ႈဝႆႉပိုၼ်းမၼ်းတဵမ်ထူၼ်ႈၶႃႈၼႃႇ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၶႂ်ႈထွမ်ႇ ဢၼ်ၼႆႉတေပဵၼ်လၢႆးပၼ်ႁႅင်းၸႂ် ၼိူဝ်ႁႅင်းၸႂ်ႁဝ်းၶႃႈတေဢမ်ႇတူၵ်းၼႃႇ။ ပေႃးၶႂ်ႈထွမ်ႇပိုၼ်းဢၼ်တဵမ်တဵမ်ဢၼ်ၼႆႉတႄႉၵေႃႈၼႆႉ ၵႂႃႇလူၼႂ်းပႃႉၽႃႉ ဢမ်ႇၼၼ်ၵေႃႈ ၵႂႃႇထွမ်ႇတီႈဢၼ်ၸဝ်ႈၶူးလူင် ၸဝ်ႈၶူးထမ်ႇမသႃႇမိႁဝ်းၶႃႈ လၢတ်ႈဝႆႉၵေႃႈမီးၶႃႈ။ ဢၼ်ၼႆႉတႄႉၼႆႉ ၸဝ်ႈႁဝ်းၶႂ်ႈမႃးလၢတ်ႈၼႄလွင်ႈ လွၵ်းလၢႆးပၼ်ႁႅင်းၸႂ်ၼႆႉ ၽွင်းယၢမ်းႁဝ်းၵႂႃႇတႃႈၵႂႃႇတၢင်း ၵႂႃႇမီးတီႈၼႂ်းၵႄႈၵၢင်ၵူၼ်းတၢင်ႇၶိူဝ်း ၵႂႃႇမီးတီႈတႃႈၵႄႈၵၢင်ၼႂ်းၵူၼ်းတၢင်ႇဝၢၼ်ႈတၢင်ႇမိူင်းၼႆႉ ႁဝ်းၶႃႈမီးဢူၺ်းၵေႃႉၼႆႉ ႁဝ်းၶႃႈတေလႆႈမေႃပၼ်ႁႅင်းၸႂ်။ ပေႃးဝႃႈႁႅင်းၸႂ်ႁဝ်းၶႃႈတူၵ်းမႃးၼိုင်ႈပွၵ်ႈပေႃးၼႆ ႁဝ်းၶႃႈဢမ်ႇၶႂ်ႈသင်ဢႃႈ ၸႂ်ႁဝ်းၵေႃႈယၢမ်ႈပဵၼ်မႃးၼႆႉ ဢူၼ်ႈတင်းတူဝ်ဢႃႈ။ လွင်ႈၸိူဝ်းၼႆႉ တေပဵၼ်လွင်ႈလီ လွင်ႈဢၼ်ဢူၺ်းၵေႃႉၶဝ်ၶႃႈတေထုၵ်ႇလႆႈၸႂ်ႉ။ သင်ၸိူဝ်ႉဝႃႈႁဝ်းၶႃႈဢမ်ႇမေႃပၼ်ႁႅင်းၸႂ်တူဝ်ၸဝ်ႈၵဝ်ႇၼႆ ႁႅင်းၸႂ်တေၸၢင်ႈတူၵ်း ႁဝ်းၶႃႈၸၢင်ႈတေလႆႈလူႉသုမ်းယိူင်းမၢႆႁဝ်းၵႂႃႇ။ ၼင်ႇႁိုဝ်ႁဝ်းၶႃႈပေႃးတေဢမ်ႇလႆႈလူႉသုမ်းယိူင်းမၢႆၼၼ်ႉၼႆ ႁဝ်းၶႃႈလူဝ်ႇလႆႈမေႃပၼ်ႁႅင်းၸႂ်တူဝ်ၸဝ်ႈၵဝ်ႇ။ ဢၼ်ၼႆႉပဵၼ်ဢၼ်လမ်ႇလွင်ႈသုတ်းၶႃႈ။ တွၼ်ႈတႃႇၼႂ်းဝီႇတီႇဢူဝ်ႇဝၼ်းမိူဝ်ႈၼႆႉတႄႉၵေႃႈ ပဵၼ်ဝီႇတီႇဢူဝ်ႇဢၼ်တၢင်းသုတ်းၼႆႉ ဢၼ်ၸဝ်ႈႁဝ်းလႆႈမႃးပိုၼ်ၽၢဝ်ႇသပ်းလႅင်းၼႄလွင်ႈ ၶျွင်ႈယူႇထုပ်ႉ ဢၼ်ပဵၼ် Saga of Dhamma ႁဝ်းၶႃႈၼႆႉၼႃႇၶႃႈၼႃႇ။ လွင်ႈဝႃႈႁဝ်းၶႃႈတေတၢင်ႇလူင်းဢီႈသင်လၢႆလၢႆၼႆ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၵဵဝ်ႇလွင်ႈပၢႆးႁူႉပၢႆးႁၼ်ၼႂ်းထမ်ႇမၼၼ်ႉၵေႃႈ ၵဵဝ်ႇလွၵ်းလၢႆးလွင်ႈပၼ်ႁႅင်းၸႂ်တူဝ်ၸဝ်ႈၵဝ်ႇၼႆၵေႃႈ ယႃႇပေလိုမ်း သပ်ႉသၶရၢႆႉ လႄႈ ၾေႃးလူဝ်းဝႆႉပၼ် ၾဵတ်ႉပုၵ်ႉ ၸဝ်ႈႁဝ်းဢၼ်မီးဝႆႉသွင်ဢၼ်ၼႆႉၶႃႈၼႃႇ။ ၶႅၼ်းတေႃႈဢွၼ်ၵၼ် ၾေႃးလူဝ်း လႄႈ သပ်ႉသၶရၢႆႉ ဝႆႉပၼ်ၼႂ်းၶျွင်ႈယူႇထုပ်ႉ လႄႈတင်း ၾဵတ်ႉပုၵ်ႉ ၼႆသေၵမ်းၶႃႈၼႃႇ။ တွၼ်ႈတႃႇၼႂ်းဝီႇတီႇဢူဝ်ႇဝၼ်းမိူဝ်ႈၼႆႉတႄႉၵေႃႈ တေယဝ်ႉၵႂႃႇၼႆႉၼိုင်ႈသေလႄႈၼႆ ၸင်ႇၵွႆႈထူပ်းၵၼ်ၼႂ်းဝီႇတီႇဢူဝ်ႇမႂ်ႇဢၼ်တေမႃးၶႃႈ။ မႂ်ႇသုင်တင်းသဵင်ႈၶႃႈ။